ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉတႆးႁဝ်းၶဝ် ၵူႈတီႈၵူႈလႅၼ်ၶႃႈၼေႃႈ။ တီႈၼႆႈပဵၼ်ႁူင်းႁဵၼ်းသွၼ်လိၵ်ႈဢင်းၵိတ်ႉဢွၼ်ႇလၢႆးၶႃႈၼေႃႈ။ ပုၼ်ႈတႃႇၸွႆႈလိူဝ်ပီႈၼွင်ႉတႆးႁဝ်းၶဝ် ၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉတီႈဢဝ်မႃးၼႄဝီႇတီႇဢူဝ်ႇတူဝ်ၼႆႉၶႃႈၼေႃႈ ပဵၼ်ၵၢၼ်သွၼ်တင်ႈဢဝ်ပိုၼ်ႉထၢၼ်ငဝ်ႈမၼ်းၶိုၼ်ႈၵႂႃႇၶႃႈၼေႃႈ။ ဢၼ်ၼႆႉပဵၼ်လွၵ်းလၢႆးၵၢၼ်ႁဵၼ်းတီႈၼႂ်းၸၼ်ႉငဝ်ႈၶႃႈၼေႃႈ။ ၸၼ်ႉငဝ်ႈ တီႈၼႂ်းႁူင်းႁဵၼ်းမၼ်းမီးၶႃႈၼေႃႈ။ တီႈဢၼ်ပဵၼ်လွၵ်းလၢႆးၵၢၼ်ပွင်တူဝ် ၵၢၼ်လေႃးတူဝ်လိၵ်ႈမၼ်းၼႆႉ ၶူးသွၼ်လႆႈသွၼ်ၵႂႃႇဝီႇတီႇဢူဝ်ႇၵမ်းဢွၼ်တၢင်းၼမ်ဢေႃႈၶႃႈၼေႃႈ။ ၵမ်းၼႆႉတေမႃးမွၵ်ႇၼႄတီႈပၼ် ဢၼ်ပဵၼ်တီႈပွင်ႇမၼ်းၶႃႈၼေႃႈ။ MAN man, MAN man တူဝ်ထီႉၼိုင်ႈၼႆႉၶႃႈၼေႃႈ။ MAN man ပွင်ႇဝႃႈၵူၼ်းၸၢႆးၼႆႉၶႃႈၼေႃႈ။ M ၵေႃႈပဵၼ်တူဝ်မႃႉၶႃႈ။ A ၼၼ်ႉၸႂ်ႉတၢင်တူဝ်သင်လၢႆလၢႆၼႆႉ ပဵၼ်မႆႉၵေ မႆႉၵႄ မႆႉၶျႃးပွတ်းၵေႃႈလႆႈ တူဝ်ၽႅတ်ႈၵေႃႈလႆႈၶႃႈၼေႃႈ။ MAN man, man ၵူၼ်းၸၢႆး။ PAN pan ၵေႃႈလႆႈ ပႅၼ်ႇၵေႃႈလႆႈၶႃႈၼေႃႈ။ ၶိုင်ႈၵမ်ႈၼမ်တေဢွၵ်ႇသဵင်တူဝ်ၽႃႉၶႃႈၼေႃႈ။ PAN pan, pan ပွင်ႇဝႃႈမေႃႈၶႃႈၼေႃႈ။ မေႃႈဢၼ်ၶူဝ်ႈၶဝ်ႈၶူဝ်ႈၽၵ်းၼႆႉၶႃႈ။ FAN fan, fan ၶႃႈၼေႃႈ။ Fan ၼႆႉပွင်ႇဝႃႈပဵၼ်ၽတ်ႉလူမ်းၶႃႈ fan။ VAN van, van ၼႆႉပွင်ႇဝႃႈလူတ်ႉတူႈၶႃႈၼေႃႈ။ CAT cat, cat ပေႃးတၢင်းတူဝ်တၢင်းပၢႆၶႃႈၼေႃႈ။ တၢင်းပၢႆၼႆႉမၢႆထိုင်ဝႃႈတူဝ်ၶႂႃမိုဝ်းႁဝ်းၶႃႈၼေႃႈ။ ပေႃးတၢင်းပၢႆပဵၼ် T ႁဝ်းတေဢွၵ်ႇသဵင်ဝႃႈ ထီႇ ထီႇ cat, cat ၼႆႉၶႃႈၼေႃႈ။ ဢမ်ႇၸႂ်ႈဝႃႈ S, S ၼႆႉဢမ်ႇၸႂ်ႈၶႃႈၼေႃႈ။ ပေႃးဝႃႈ S ၼႆႉ ၼႆႉတၢင်းပၢႆပဵၼ်တူဝ် S ၶႃႈၼေႃႈ။ BAT bat, bat, bat ဢွၵ်ႇသဵင်တူဝ်ထႃႉၶႃႈၼေႃႈ တၢင်းပၢႆ bat, bat ၼႆႉၶႃႈၼေႃႈ။ ၵႂႃႇတၢင်းၼိူဝ်ၶိုၼ်းၶႃႈ။ Man, man တူဝ်ထီႉသွင်ၶႃႈၼေႃႈ။ Pan, pan တူဝ်ထီႉသၢမ်ၶႃႈ။ Fan, fan တူဝ်ထီႉသီႇၶႃႈၼေႃႈ။ Van, van တူဝ်ထီႉႁႃႈၶႃႈ။ Cat, cat, cat ဢွၵ်ႇသဵင်ဝႃႈ ထီႇ ထီႇ ၼႆႉၶႃႈၼေႃႈ။ Cat, cat, bat, bat, bat ဢေႃႈၶႃႈ။ ထၢမ်ဝႃႈတေလႆႈႁဵၼ်းၸိူင်ႉႁိုဝ်ၶႃႈလႃႇၼႆ ပေႃးဝႃႈၶႂ်ႈႁဵၼ်းလဵၼ်ႈႁဵၼ်းလေႃႈ ၸၢမ်းႁဵၼ်းတူၺ်းတီႈၼႂ်းဢၼ်လုၵ်ႈႁဵၼ်းႁဝ်းၶဝ်ႁၼ်ယူႇၵူႈဝၼ်းၼႆႉ ပီႈၼွင်ႉတႆးႁဝ်းၶဝ်ႁၼ်ယူႇၵူႈဝၼ်းၼႆႉ ပေႃးဝႃႈၵေႃႉလႂ်ၶႂ်ႈႁဵၼ်းတႄႉမေႃတႄႉ ပေႃးၼႆၸိုင် ၸင်ႇၵွႆႈတွင်ႈတၵ်ႉတႃႇတေၶဝ်ႈမႃးသွၼ်တီႈၼႂ်းႁွင်ႈႁဵၼ်းၶႃႈၼေႃႈ။ ႁွင်ႈႁဵၼ်းပဵၼ်ဝႆႉၼႂ်းဢွၼ်ႊလၢႆႊၶႃႈ။ မီးဝႆႉတီႈတၢင်းၼႂ်းလၢႆးလႄႈ တီႈၼႂ်းၾဵတ်ႉသ်ပုၵ်ႉၵုမ်ႇၶႃႈၼေႃႈ။ ၼိုင်ႈၵုမ်ႇပဵၼ်ၼိုင်ႈၸၼ်ႉၶႃႈ။ ၼိုင်ႈၸၼ်ႉၼႆႉ ႁူင်းႁဵၼ်းမၢၼ်ႈပိူၼ်ႈသွၼ် 1 ပီၶႃႈၼေႃႈ။ တီႈၵႃႈၼႆႉႁဝ်း ယူႇတီႈဝႃႈလုၵ်ႈႁဵၼ်းႁဝ်းၶဝ် မီးဢၶိင်ႇၶၢဝ်းယၢမ်းႁဵၼ်းၼမ်ၵႃႈႁိုဝ် ႁဝ်းႁဵၼ်းဝႆးၵေႃႈ တေမေႃဝႆးၵႃႈၼၼ်ႉၶႃႈၼေႃႈ။ မီးပၼ်ပႃးၽိုၼ်လိၵ်ႈႁဵၼ်း ၸႅၵ်ႇပၼ်ပႃးၶႃႈ။ ၸႅၵ်ႇပၼ်ပႃး ပုၼ်ႈတႃႇတီႈဢၼ်ပဵၼ်လုၵ်ႈႁဵၼ်း VIP တီႈဢၼ်ၶဝ်ႈမႃးပဵၼ်လုၵ်ႈႁဵၼ်းၼႂ်းႁူင်းႁဵၼ်းၵူၺ်းၶႃႈၼေႃႈ။ ဢၼ်ႁဵၼ်းသွၼ်လၢႆလၢႆတီႈၼႂ်းၼႆႉၵူႈဝၼ်းၼႆႉ ဢမ်ႇၸႅၵ်ႇပၼ်ၽိုၼ်လိၵ်ႈႁဵၼ်းၶႃႈၼေႃႈ။ ဢေႃႈၶႃႈ ဢၼ်ၸႅၵ်ႇပၼ်ၽိုၼ်လိၵ်ႈႁဵၼ်းပၼ် ၵေႃႉဢၼ်ၶႂ်ႈမေႃတႄႉတႄႉၼၼ်ႉၵူၺ်းၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် မီးၵူၼ်းၶႂ်ႈမေႃတႄႉလႄႈၶႂ်ႈမေႃလဵၼ်ႈ လုၵ်ႈႁဵၼ်းပီႈၼွင်ႉတႆးႁဝ်းၶဝ် ၶႂ်ႈပဵၼ်မဵဝ်းလႂ် ၶႂ်ႈပဵၼ်ၵေႃႉလႂ်ၼႆၵေႃႈ ဢဝ်ဝႃႈၶႃႈၼေႃႈ။ ဢၼ်ၼႆႉဢမ်ႇဝၢင်းၵၼ်ၶႃႈၼေႃႈ။ ႁႂ်ႈၵူတ်းသျႄးၵူတ်းၽႄႈၽွင်ႈၶႃႈၼေႃႈ။ မႂ်ႇသုင်ၶႃႈ။